ၸုမ်းႁဵတ်းၵၢၼ်ၸႃးၽႅၼ်ႉ ဢၼ်ယွၵ်ႇလႅၼ်ၵိၼ်ငိုၼ်းၼိူဝ်ဢွၼ်ႇလၢႆးၼၼ်ႉ ဢွၼ်ၵၼ်လႅၼ်ႈပၢႆႈလွတ်ႈ တင်းၼမ်တင်းလၢႆၼႆၶႃႈ။ ၶွင်ႇသီႇသိုၵ်းမၢၼ်ႈၶဝ် ၶဝ်ႈၵူတ်ႇထတ်းတီႉၺွပ်းပႅတ်ႈ ၸုမ်းႁဵတ်းၵၢၼ်ၸႃးၽႅၼ်ႉ KK ၽၢၵ်ႉ တီႈမျႃႉဝတီႇသေ ၵူၼ်းၼွၵ်ႈမိူင်း ႁူမ်ႈပႃးမိူင်းၶႄႇမိူင်းထႆး 300 ၵေႃႉလႄႈ ၵူၼ်းႁဵတ်းၵၢၼ်ဢၼ်ယူႇၼႂ်းမိူင်း ၼပ်ႉႁူဝ်ပၢၵ်ႇ ဢွၼ်ၵၼ်လႅၼ်ႈပၢႆႈ။ လၢၼ်ႇ BGF ဢၼ်ၸတ်းၵၢၼ်တီႈ KK ၽၢၵ်ႉၼၼ်ႉၵေႃႈ လႆႈပိုတ်ႇပၼ်။ ၶွင်ႇသီႇသိုၵ်းမၢၼ်ႈ ၶဝ်ႈတီႉၺွပ်းပႅတ်ႈ ႁူင်းႁဵတ်းၵၢၼ်ၸႃးၽႅၼ်ႉ KK ၽၢၵ်ႉ ဢၼ်မီးၽၢႆႇၸၢၼ်းဝဵင်းမျႃႉဝတီႇ တီႈမိူင်းယၢင်းၽိူၵ်ႇၼၼ်ႉလႄႈ ၵူၼ်းၼွၵ်ႈမိူင်း မွၵ်ႈ 300 ၵေႃႉပၢႆ လႆႈငိူင်ႉဝႄႈ ဢွၼ်ၵၼ်ပၢႆႈပႅတ်ႈယူႇၼႆ လႅင်ႇၶၢဝ်ႇယၢင်းၽိူၵ်ႇ တီႈလႅၼ်လိၼ်ၸပ်းၼၼ်ႉ လၢတ်ႈၼႄတီႈႁွင်ႈၵၢၼ်ၶၢဝ်ႇ ယၢၼ်ႇၵုင်ႇၶိတ်ႉတိၵ်ႉဝႆႉၼင်ႇၼႆ။ မိူဝ်ႈလိူၼ်ဢွၵ်ႇထူဝ်ႇပႃႇ ဝၼ်းထီႉ 22 ၶၢဝ်းယၢမ်းမွၵ်ႈ 8 မူင်းၼၼ်ႉ တွၼ်ႈတႃႇတေၶဝ်ႈတီႉၺွပ်းပႅတ်ႈ ႁူင်းႁဵတ်းၵၢၼ်ၸႃးၽႅၼ်ႉ ဢၼ်မီးၽၢႆႇၸၢၼ်းဝဵင်းမျႃႉဝတီႇ မိူင်းယၢင်းၽိူၵ်ႇၼၼ်ႉသေ ၽၢႆႇၶွင်ႇသီႇသိုၵ်းမၢၼ်ႈၶဝ် လႆႈႁွတ်ႈၽႅဝ်ထိုင်ဝႆႉယူႇလႄႈ ၵူၼ်းၼွၵ်ႈမိူင်း မိူၼ်ၼင်ႇမိူင်းၶႄႇမိူင်းထႆး 300 ၵေႃႉပၢႆ လႆႈဢွၼ်ၵၼ်ဢွၵ်ႇပၢႆႈၵႂႃႇယူႇၼႆ လႆႈႁူႉၸွမ်းၼင်ႇၼႆ။ မိူဝ်ႈလဵဝ် ၵူၼ်းၼွၵ်ႈမိူင်း ၸိူဝ်းဢၼ်လႆႈဢွၵ်ႇပၢႆႈၵႂႃႇၼၼ်ႉ တိုၵ်ႉႁၢင်ႈႁႅၼ်းတႃႇတေၶၢမ်ႈၽင်ႇၵႂႃႇတၢင်းမိူင်းထႆးယူႇသေ ၸုမ်းသိုၵ်း BGF ဢၼ်ၸတ်းၵၢၼ် KK ၽၢၵ်ႉၼၼ်ႉၵေႃႈ လႆႈပိုတ်ႇပၼ်ၽၵ်းတူလၢၼ်ႇ ဢၼ်မီးၼႂ်းဝၢင်း KK ၽၢၵ်ႉၼၼ်ႉယူႇၼႆ။ မိူဝ်ႈလိူၼ်ဢွၵ်ႇထူဝ်ႇပႃႇ ဝၼ်းထီႉ 22 ၶၢဝ်းယၢမ်းၵၢင်ၼႂ် မွၵ်ႈ 8 မူင်းၼႆႉ တွၼ်ႈတႃႇတေၶဝ်ႈတီႉၺွပ်းပႅတ်ႈ ႁူင်းႁဵတ်းၵၢၼ်ၸႃးၽႅၼ်ႉ KK ၽၢၵ်ႉ ဢၼ်မီးၽၢႆႇၸၢၼ်းဝဵင်းမျႃႉဝတီႇၼၼ်ႉ ၶွင်ႇသီႇသိုၵ်းမၢၼ်ႈၶဝ် လႆႈႁွတ်ႈၽႅဝ်ဝႆႉယူႇ လႆႈႁူႉၸွမ်းၼင်ႇၼႆ။ ႁူမ်ႈပႃးၵူၼ်းမိူင်းၶႄႇမိူင်းထႆးသေ ၵူၼ်းၼွၵ်ႈမိူင်းၶဝ် 300 ၵေႃႉပၢႆ လႆႈဢွၼ်ၵၼ်ဢွၵ်ႇပၢႆႈပႅတ်ႈယူႇ။ ငိၼ်းဝႃႈ မၢၼ်ႈတေၶဝ်ႈတီႉၺွပ်း KK ၽၢၵ်ႉၼႆလႄႈ BGF ၶဝ်ၵေႃႈ လႆႈပိုတ်ႇပၼ်လၢၼ်ႇ ပိုတ်ႇပၼ်ၽၵ်းတူလႆၸိူဝ်းၼႆႉယူႇ လႆႈႁူႉၸွမ်းၼင်ႇၼႆ။ ၵူၼ်းမိူင်းၶႄႇၶဝ် ၵမ်ႈၽွင်ႈ တႃႇတေၶၢမ်ႈၵႂႃႇၽင်ႇမိူင်းထႆးၼၼ်ႉ တိုၵ်ႉလူင်းမႃးၸူးတႃႈႁိူဝ်းယူႇ ၵူၺ်းဢမ်ႇပႆႇလႆႈၶၢမ်ႈၵႂႃႇၽင်ႇထႆး။ တင်းၶွင်ႇသီႇသိုၵ်းမၢၼ်ႈ တင်း BGG တိုၵ်ႉဢွၼ်ၵၼ်မီးဝႆႉယူႇတီႈႁိမ်းႁူင်းႁဵတ်းၵၢၼ် KK ၽၢၵ်ႉၼၼ်ႉဝႆႉၼႆ လႅင်ႇၶၢဝ်ႇယၢင်းၽိူၵ်ႇၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၼႂ်းၵူၼ်းၼွၵ်ႈမိူင်း ဢၼ်လႆႈဢွၵ်ႇပၢႆႈမႃးတီႈ KK ၽၢၵ်ႉၼၼ်ႉ ပေႃးပဵၼ်ၵူၼ်းမိူင်းထႆးတႄႉ ၽၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းမိူင်းထႆးၶဝ် ဢွၼ်ၵၼ်မႃးႁပ်ႉႁွင်ႉဢဝ်ၶိုၼ်းယူႇသေ ၵူၼ်းၼွၵ်ႈမိူင်းတၢင်ႇၸိူဝ်းတႄႉ ဢမ်ႇပၼ်ၶႂၢင်ႉၶၢမ်ႈၽင်ႇ။ ၵူၼ်းၼႂ်းမိူင်းမၢၼ်ႈၼႆႉ ဢွၼ်ၵၼ်ၶတ်းၸႂ် တႃႇတေၵႂႃႇတၢင်းဝဵင်းမျႃႉဝတီႇလႄႈ သူၺ်ႇၵူၵ်ႉၵူဝ်ႇပုၼ်ႉယူႇၼႆ လႆႈႁူႉၸွမ်းၼင်ႇၼႆထႅင်ႈ။ ဢွၼ်ၵၼ်ၵႂႃႇတၢင်းဝဵင်းမျႃႉဝတီႇပုၼ်ႉယူႇ တၢင်းမိူင်းထႆးတႄႉ ဢမ်ႇပၼ်ၶဝ်ႈ ဢမ်ႇပၼ်ၶၢမ်ႈၽင်ႇ။ ၵူၼ်းမိူင်းၶႄႇမၢင်ၸိူဝ်းၵေႃႈ BGF ၶဝ် ဢဝ်ၵႃးသေ ႁွင်ႉဢွၵ်ႇပၼ်ယူႇ။ ၵူၼ်းမိူင်းထႆးတႄႉ လႆႈၶၢမ်ႈၽင်ႇတီႈတႃႈ ဢၼ်သိုၵ်းထႆးဢမ်ႇႁၼ်ၼၼ်ႉသေ ပၼ်ၶၢမ်ႈၵႂႃႇယူႇ။ ၵူၼ်းမိူင်းထႆး မွၵ်ႈ 150 ၵေႃႉပၢႆ လႆႈႁွတ်ႈၽႅဝ်ၵႂႃႇၽင်ႇထႆးပုၼ်ႉယဝ်ႉ လႆႈႁူႉၼင်ႇၼႆ။ မိူဝ်ႈလိူၼ်ဢွၵ်ႇထူဝ်ႇပႃႇ ဝၼ်းထီႉ 19 ၼၼ်ႉၵေႃႈ တပ်ႉသိုၵ်းမၢၼ်ႈၶဝ် ၶဝ်ႈၵူတ်ႇထတ်းတီႉၺွပ်း ႁူင်းႁဵတ်းၵၢၼ်ၸႃးၽႅၼ်ႉ ဢၼ်မီးၼႂ်းဝၢင်း KK ၽၢၵ်ႉၼမ်ႉသေ တီႉၺွပ်းလႆႈ ႁူင်းၵေႃႇၵၢႆႇ ၼိုင်ႈၸၼ်ႉ 10 လင်၊ ႁိူၼ်းတိုၵ်း သွင်ၸၼ်ႉ 100 လင်၊ တိုၵ်းႁႃႈၸၼ်ႉ သွင်လင်၊ တိုၵ်းလၢၼ်ႉၶၢႆတၢင်းၶၢႆ 20 လင်၊ ႁိူၼ်းတိုၵ်းလၢၼ်ႉၶၢႆ သွင်ၸၼ်ႉ 30 လင်၊ ၵူဝ်ႇတွင်ႇ ၼိုင်ႈၸၼ်ႉ 15 လင်၊ ၵူဝ်ႇတွင်ႇ သွင်ၸၼ်ႉ 20 လင်၊ ၵူဝ်ႇတွင်ႇ သီႇၸၼ်ႉ 10 လင်၊ ႁိူၼ်းတိုၵ်းသွင်ဢၼ် တိုၵ်ႉၵေႃႇသၢင်ႈဝႆႉ 21 လင်၊ သၢမ်ၸၼ်ႉ 10 လင်၊ သီႇၸၼ်ႉ ႁႃႈလင်၊ ႁႃႈၸၼ်ႉ ႁႃႈလင်၊ ႁွင်ႈပၼ်ႇယႃ ၼိုင်ႈၸၼ်ႉ သွင်လင်ယူႇသေ သိမ်းလႆႈ သတႃးလိင်ႉ 30 ၸုမ်ႇလႄႈ ၵူၼ်းႁဵတ်းၵၢၼ်ၵူၼ်းၸၢႆး 164 ၵေႃႉ၊ ၵူၼ်းႁဵတ်းၵၢၼ်ၼၢင်းယိင်း 455 ၵေႃႉ၊ ၽၢႆႇႁူမ်ႇလူမ်ႈ 98 ၵေႃႉ၊ ႁူမ်ႈတင်းသဵင်ႈ 2198 ၵေႃႉယူႇၼႆ လႆႈႁၼ်ပိုၼ်ၽၢဝ်ႇဝႆႉၼင်ႇၼႆ။